မႂ်ႇသုင်တႆးၵေႃႉတင်းသဵင်ႈၶႃႈ မႃးၺႃးၵၼ်ထႅင်ႈယဝ်ႉၶႃႈ ၵပ်းၶျွင်ႈၼွင်ႉပီးၶႃႈ။ မိူဝ်ႈၼႆႉၶႃႈၵေႃႈ တေမႃးႁဵတ်းၶဝ်ႈတူမ်ႈမူၽၵ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မူၽၵ်းၼႆႉၶႃႈၼေႃႈ။ ႁဝ်းတေသိုဝ်ႉမႃးမူၸႃႉမၼ်းတိတ်းမၼ်းၼႆႉၶႃႈၼေႃႈ ပေႃးဝႃႈမီးမၼ်းတေၶႅင်ၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ် ႁၢၵ်ႇၽၵ်းၵီႈ ၽၵ်းမီႇ ယဝ်ႉၵေႃႈ မၢၵ်ႇၽိတ်ႉပွမ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ႁဵပ်းႁွမ်ၼႆႉၶႃႈၼေႃႈ။ ႁဝ်းၵေႃႈၸႄႈၼမ်ႉ ယဝ်ႉၵေႃႈ ႁဝ်းၵေႃႈသွႆးဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၽၵ်းၵီႈၶႄႇၼႆႉၶႃႈၼေႃႈ။ ႁဝ်းၵေႃႈလၢင်ႉ ယဝ်ႉၵေႃႈသွႆးဝႆႉၸိူင်ႉၼႆၶႃႈ။ ၶဝ်ႈႁဝ်းၵေႃႈ တေၸႂ်ႉပဵၼ်ၶဝ်ႈသုၵ်းၼႆႉၶႃႈၼေႃႈ။ ပေႃးဝႃႈၶႂ်ႈၸႂ်ႉၶဝ်ႈသၢၼ်ၼႆၵေႃႈ လႆႈယူႇၼႆၶႃႈၼေႃႈ။ တႄႇဝႃႈ မၼ်းၵေႃႈတေလႆႈတူမ်ႈႁိုင်ဢိတ်းၼႃႇၼေႃႈ။ တႄႇဝႃႈ ၶႃႈတႄႉ ၸႂ်ႉၶဝ်ႈသုၵ်းဢဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပေႃးယဝ်ႉၼႆၵေႃႈ ႁဝ်းၵေႃႈတေမႃးတမ်ၶိူင်ႈႁဝ်းၼႆၶႃႈၼေႃႈ။ တမ်ၽၵ်းမီႇ ႁၢၵ်ႇၽၵ်းၵီႈ မၢၵ်ႇၽိတ်ႉပွမ်ၼႆၶႃႈၼေႃႈ။ တမ်ႁႂ်ႈမၼ်းပေႃးဢွၼ်ႇၶႃႈ။ ၼႆၶႃႈၼေႃႈ ဢွၼ်ႇမွၵ်ႈၼႆႉၵေႃႈလႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေသႂ်ႇမူၽၵ်းႁဝ်းလူင်းတမ်ၼႆၶႃႈၼေႃႈ။ ဢၼ်ႁဝ်းတမ်ၼႆႉၵေႃႈ မၼ်းၵေႃႈတေၸွႆႈႁႂ်ႈမူမၼ်းၼုမ်ႇၼႆၶႃႈၼေႃႈ။ ယဝ်ႉၵေႃႈ မူမၼ်းၼဵဝ်လီၼႆၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈတမ်ၼႆၵေႃႈ လႆႈယူႇၼႆၶႃႈၼေႃႈ။ ႁဝ်းၵေႃႈမႃးၼွၵ်ႈလူင်း ဢၼ်ႁၢၵ်ႇၽၵ်းၵီႈ ၽၵ်းမီႇႁဝ်း ၸိူဝ်းၼႆႉ ၶူၼ်ႉလေႃးၵၼ်ၵေႃႈ လႆႈယူႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေသႂ်ႇ သီႇဢိဝ်ႉၶၢဝ် ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တမ်ႁႂ်ႈမၼ်းၶဝ်ႈၵၼ်ၶႃႈ။ ဢေႃႈၶႃႈ မွၵ်ႈၼႆႉၵေႃႈ လႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၵေႃႈမႃးတူမ်ႈၼမ်ႉႁႂ်ႈမၼ်းလိူတ်ႇ ယဝ်ႉၵေႃႈ သႂ်ႇႁဵပ်းႁွမ် ဢၼ်ႁဝ်းသွႆးဝႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈယွမ်းၾႆးမၼ်းလူင်းဢိတ်းၼိုင်ႈၶႃႈ။ ၵမ်းၼႆႉ ႁဝ်းၵေႃႈမႃးပၼ်ႇမူသေသႂ်ႇၼႆၶႃႈၼေႃႈ။ ဢမ်ႇလူဝ်ႇႁဵတ်းၵွၼ်ႈယႂ်ႇၼႆၶႃႈၼေႃႈ၊ ႁဵတ်းၵွၼ်ႈလဵၵ်ႉလဵၵ်ႉဝႆႉၶႃႈ။ ပေႃးယဝ်ႉၵေႃႈ ၵမ်းၼႆႉၵေႃႈ သႂ်ႇၽွင်ၼိူဝ်ႉၵႆႇၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇသီႇဢိဝ်ႉၶၢဝ်ၶႃႈ။ ယဝ်ႉၵေႃႈ သႂ်ႇၵိူဝ်ဝၢၼ်ဢိတ်းၼိုင်ႈၶႃႈ။ ၵမ်းၼႆႉၵေႃႈ သႂ်ႇၶဝ်ႈၶႃႈ။ ယဝ်ႉၵေႃႈ ၶူၼ်ႉႁႂ်ႈမၼ်းၶဝ်ႈၵၼ်။ ယဝ်ႉၵေႃႈ ႁဝ်းၵေႃႈ တေတူမ်ႈႁႂ်ႈၶဝ်ႈမၼ်းပေႃးၵီႈၼႆၶႃႈၼေႃႈ။ ၼႆႉၶႃႈ ၶဝ်ႈတူမ်ႈႁဝ်းၵေႃႈ လႆႈယဝ်ႉၼႆၶႃႈၼေႃႈ။ ၶဝ်ႈမၼ်းၵေႃႈ ၵီႈမႃးယဝ်ႉၼႆၶႃႈ။ ယဝ်ႉၵေႃႈ သႂ်ႇၽၵ်းၵီႈၶႄႇၼႆၶႃႈၼေႃႈ။ ယဝ်ႉၵေႃႈ ၶူၼ်ႉႁႂ်ႈမၼ်းၶဝ်ႈၵၼ်။ ယဝ်ႉၵေႃႈ ပိၵ်ႉၾႆးလႆႈယဝ်ႉၼႆၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈ တေတမ်ၽၵ်းမီႇၽိူၵ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇၶူဝ်ႈၼႆၶႃႈ။ ဢဝ်ဝႆႉၵိၼ်တင်းၶဝ်ႈတူမ်ႈႁဝ်းၶႃႈၼေႃႈ။ ယဝ်ႉၵေႃႈ တမ်ႁႂ်ႈမၼ်းဢွၼ်ႇဢွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ တင်ႈၼမ်ႉမၼ်းၶႃႈ။ ယဝ်ႉၵေႃႈ သႂ်ႇၽၵ်းမီႇ ဢၼ်ႁဝ်းတမ်ဝႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ တေမႃးၶူဝ်ႈႁႂ်ႈမၼ်းပေႃးလိူင်ၼႆၶႃႈ။ ဢေႃႈၶႃႈ ၼႆႉၶႃႈၼေႃႈ ၽၵ်းမီႇႁဝ်းၵေႃႈ ၶွပ်ႇယဝ်ႉၼႆၶႃႈၼေႃႈ။ သီမၼ်းၵေႃႈ လိူင်မႃးယဝ်ႉၼႆၵေႃႈ ၵမ်းၼႆႉႁဝ်းၵေႃႈ ပိၵ်ႉၾႆး ယဝ်ႉၵေႃႈ တၵ်းသႂ်ႇဝၢၼ်ႇဝႆႉၼႆၶႃႈၼေႃႈ။ ၵမ်းၼႆႉ ၶဝ်ႈတူမ်ႈႁဝ်းၵေႃႈ မႃးတၵ်းသႂ်ႇဝၢၼ်ႇၶႃႈ ၵိၼ်လႆႈယဝ်ႉၼႆၶႃႈ။ ၼႃႈတႃၶဝ်ႈတူမ်ႈႁဝ်းၵေႃႈ တေပဵၼ်ၸိူင်ႉၼႆၼႆၶႃႈ။ သင်ၸိူဝ်ႉဝႃႈ ၵဵဝ်ႇၶလိပ်ႉၼႆႉၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ယဝ်ႉၶႃႈ။ ၵမ်းၼႆႉ ႁဝ်းၵေႃႈ တေသႂ်ႇၽွင်မၢၵ်ႇၽိတ်ႉပွမ်ႇၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇၽၵ်းမီႇ ဢၼ်ႁဝ်းၶူဝ်ဝႆႉၶႃႈၼေႃႈ။